ဝၼ်းထီႉ 24 ၼႆႉၶႃႈၼေႃႈ၊ ဝၼ်းထီႉ 24 8 လိူၼ် ပီ 2026 ၼႆႉၶႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ လုင်းၸၢႆးဝၼ်း လူတ်ႉယုင်ႈ ထႅင်ႈဝၼ်းၼိုင်ႈၶႃႈၼေႃႈ။ ဢွၼ်တၢင်းသုတ်းၵေႃႈ ယွၼ်းၼပ်ႉယမ်ထိုင် သင်ႇၶႃႇၸဝ်ႈ လႄႈ ပႃႈထဝ်ႈမႄႈၵႄႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးႁဝ်းၶဝ် ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈ တင်းမူတ်းတင်းသဵင်ႈ ၼႆႉၶႃႈၼေႃႈ။ ဢေႃႈၶႃႈ လွင်ႈတၢင်းၶၢဝ်ႇငၢဝ်း ၵၢၼ်မိူင်းၵၢၼ်သိုၵ်းႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉတႄႉ တေဢဝ်လွင်ႈၵတ်းယဵၼ်သေဢိတ်းၼိုင်ႈ ၼႆႉၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉ တီႈဢၼ်ႁဝ်းၶႃႈလႆႈႁၼ်မႃး ၸွမ်းငဝ်းလၢႆးပိူင်ပဵၼ် မိူင်းတႆးပွတ်းႁွင်ႇ တေႃႇထိုင်မိူင်းတႆးပွတ်းဢွၵ်ႇ ၶူင်းၼႆႉ ႁဝ်းၶႃႈတေမီးၵၢၼ်ဝၢင်းၽႅၼ်ၸိူင်ႉႁိုဝ်ၼႆၼၼ်ႉၶႃႈ ဢၼ်ၶႃႈႁဝ်းလႆႈလၢတ်ႈဝႆႉဝႃႈ မိူဝ်ႈၼႂ်းဝၼ်းထီႉ 23 ၼၼ်ႉ လၢတ်ႈဝႃႈ လွင်ႈတၢင်း RCSS ပဵၼ်ၸိူင်ႉႁိုဝ် ယဝ်ႉၵေႃႈ လွၵ်းလၢႆးၵၢၼ်တိုၵ်းၵၢၼ်သိုၵ်း RCSS ၸွင်ႇတေမိူၼ်မိူဝ်ႈပၢၼ်ၶုၼ်သႃႇၼႄၼႆၼၼ်ႉ ၶႃႈႁဝ်းမႃးထတ်းတူၺ်း မႃးႁေႃးတူၺ်းယဝ်ႉၼႆ မၼ်းတေမီးၽွၼ်း မီးၽွၼ်းတုမ်ႉယွၼ်ႈ ၼႂ်းတပ်ႉသိုၵ်းလႄႈ ၶႃႈႁဝ်းၵေႃႈတေဢမ်ႇဢဝ်ဢွၵ်ႇမႃးလၢတ်ႈၼႄပီႈၼွင်ႉၶဝ်ၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉ ယွၼ်းၼွမ်းယႂ်ႇယႂ်ႇၼမ်ၼမ်ၶႃႈ။ ၵွပ်ႈပိူဝ်ႈသင်ၼႆ ပေႃးဝႃႈႁဝ်းၶႃႈဢဝ်မႃးလၢတ်ႈဢွၵ်ႇဝႃႈ ပေႃးၼႆၸိုင် ဢၼ်ၼႂ်းၽႅၼ်ၵၢၼ်ဢၼ်ၼႆႉ မၼ်းပဵၼ်ၽႅၼ်ၵၢၼ်သိုၵ်းၵမ်ႈပႃႈၼမ်လႄႈ ၼႂ်းၽႅၼ်ၵၢၼ်သိုၵ်းၼႆႉ ၵဝ်ၶႃႈပဵၼ်ၵူၼ်းလၢတ်ႈၶၢဝ်ႇၵေႃႉၼိုင်ႈၵေႃႈ ၵဝ်ၶႃႈဢမ်ႇၶႂ်ႈႁႂ်ႈမၼ်းတုမ်ႉတိူဝ်ႉၼႂ်းၵၢၼ်ဝၢင်းၽႅၼ်ၵၢၼ်တပ်ႉသိုၵ်းၸိုင်ႈတႆးႁဝ်းၶႃႈ။ ၵွပ်ႈပိူဝ်ႈၼၼ်လႄႈ ၼႂ်းၵၢၼ်လုၵ်ႉၽိုၼ်ႉတႆးႁဝ်းၶႃႈၼၼ်ႉ တေႁႂ်ႈပေႃႈမႄႈပီႈၼွင်ႉၶဝ် ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶဝ် ၶတ်းၸႂ်ပၵ်းတႃပႂ်ႉတူၺ်း ၸုမ်းဢၼ်ႁဵတ်းပၼ်တႃႇၵူၼ်းမိူင်းၼၼ်ႉၵူၺ်းၶႃႈလႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်တီႈၵဝ်ၶႃႈလၢတ်ႈဝႃႈ ၼႂ်းၼႃႈတီႈၶဝ်ၸဝ်ႈၵုမ်းၵမ် ႁိုဝ် ၼႂ်းၼႃႈတီႈပွတ်းႁွင်ႇၸိူဝ်းၼႆႉ ပဵၼ်ၸိူင်ႉႁိုဝ် ဢၼ်ဝႃႈၼၼ်ႉ ပီႈၼွင်ႉၶဝ်ပႂ်ႉတူၺ်းထႅင်ႈ ဢမ်ႇႁိုင်ၼႆႉ တေထိုင် ႁဝ်းၶႃႈတေပွင်ႇၸႂ်မႃးယူႇ။ ပိုတ်ႇဝၢႆႇၾၢႆႇဢႃႈ။ တေပွင်ႇၸႂ်မႃးယူႇၼႆၶႃႈၼေႃႈ။ ၵွပ်ႈပိူဝ်ႈဢၼ်တေပွင်ႇၸႂ်မႃးၼႆႉ ၵွပ်ႈၸိူင်ႉႁိုဝ်ၼႆၶႃႈ။ ၼိုင်ႈ ၵၢၼ်သိုၵ်းႁဝ်းၶႃႈ ဢမ်ႇႁိူဝ်ႈႁိူင်း။ သွင် ၵူၼ်းမိူင်းႁဝ်းၶႃႈ တိုၼ်းတေတုၵ်ႉၶ။ သၢမ် ၽဝတႆးႁဝ်းၶႃႈ တိုၼ်းတေလႆႈယၢပ်ႇၽိုတ်ႇၵႂႃႇထႅင်ႈ ဢိတ်းၼိုင်ႈႁိုဝ်တင်းၼမ်ၼႆၼၼ်ႉ ပီႈၼွင်ႉၶဝ် ပႂ်ႉတူၺ်းၵႂႃႇၸွမ်းၵၼ်ၶႃႈ။ ၵွပ်ႈပိူဝ်ႈသင် ႁႅင်းႁဝ်းတႄႉၼမ်ဢိူဝ်ႈ ၵူၺ်းၵႃႈ ၵူၼ်းဢွၼ်ႁူဝ်ထူဝ်းၼႃႈမၼ်း ဢမ်ႇပွင်ႇၸႂ်ၵၼ်လႄႈ ႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်းၼၼ်ႉ တေလႆႈႁၢင်ႇၵႆၵၼ်၊ ပီႈၼွင်ႉၵၼ်ၵေႃႈ တိုၼ်းတေလႆႈယူႇႁၢင်ႇၵႆၵၼ် တိၵ်းတိၵ်းၵၼ်ၶႃႈၼႃႇၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈႁဝ်းၶႃႈလၢတ်ႈဝႃႈ ႁဵတ်းသင်လႄႈ ၵူၼ်းႁဝ်းၶႃႈတႄႉၼမ် ႁႅင်းႁဝ်းၶႃႈၵေႃႈၼမ်ၶႃႈဢေႃႈ။ ပေႃးဝႃႈၽူႈဢွၼ်ႁူဝ် ဢၼ်ဝႃႈၵဝ်ၵေႃႈၵျႃႉ မႂ်းၵေႃႈၶႅၼ်ၼၼ်ႉ ပွင်ႇၵႂၢမ်းၵၼ် ဢုပ်ႇၵၼ်လႆႈ ပေႃးၼႆၸိုင် ပုၼ်ႈတႃႇဝႃႈ ပိူၼ်ႈတေပေႉၵိၼ်တႆး ပိူၼ်ႈတေၶီႇၼဵၵ်းတႆး ပိူၼ်ႈတေယဵပ်ႇႁူဝ်တႆးၼၼ်ႉ ယၢပ်ႇၶႃႈၼႃႇ ယၢပ်ႇၶႃႈဢေႃႈ။ ၵွပ်ႈပိူဝ်ႈဝႃႈ ဢၼ်ပိူၼ်ႈတေယဵပ်ႇႁူဝ်တႆးၼႆႉ ဢမ်ႇၸႂ်ႈဝႃႈ ယွၼ်ႉၵူၼ်းမိူင်း ဢမ်ႇၽွမ်ႉၵၼ်၊ ဢမ်ႇၸႂ်ႈဝႃႈ ဢမ်ႇၸႂ်ႈယွၼ်ႉၵူၼ်းမိူင်း ဢမ်ႇၵမ်ႉထႅမ်ႁႅင်းတပ်ႉသိုၵ်း ဢမ်ႇၸႂ်ႈၶႃႈၼႃႇ ဢမ်ႇၸႂ်ႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ပဵၼ်ထႅမ်ႁႅင်းတပ်ႉသိုၵ်းလႄႈ လွင်ႈတၢင်းယၢပ်ႇၽိုတ်ႇၼႆႉ မၼ်းယူႇတီႈဝႃႈ တပ်ႉသိုၵ်းၼႆႉ မၼ်းမိူၼ်ၸိူင်ႉၼင်ႇ ဢီႈသင်ၶႃႈလႃႇ၊ မၼ်းမိူၼ်ၸိူင်ႉၼင်ႇ မၢၵ်ႇၶေႃႇလီႇၼၼ်ႉၶႃႈ။ မၢၵ်ႇၶေႃႇလီႇၼႆႉ မိူၼ်ၸိူင်ႉၼင်ႇ ဢၼ်ပိူၼ်ႈသႂ်ႇဝႆႉၸွမ်းမၢၵ်ႇၵႃးႁိုဝ်သင်သင်ၸိူဝ်းၼႆႉ ပေႃးမၢၵ်ႇၶေႃႇလီႇမၼ်းတႅၵ်ႇဢဝ်လုၵ်ႈၼိုင်ႈၼႆႉ ပေႃးဢမ်ႇပိၼ်ႇၵေႃႈ တႃႇတေလႅၼ်ႈၵႂႃႇတၢင်းၼႃႈၼၼ်ႉ မၼ်းဢမ်ႇလႆႈယဝ်ႉၶႃႈၼႃႇ။ မၢၵ်ႇၶေႃႇလီႇႁိုဝ် မၢၵ်ႇပေႃးမၼ်းၼၼ်ႉၶႃႈၼႃႇၼေႃႈ၊ ပေႃးၵႂၢမ်းတႆးႁဝ်းၶႃႈၵေႃႈ မၢၵ်ႇပေႃးမၼ်းတႅၵ်ႇလုၵ်ႈၼိုင်ႈၼႆ မၼ်းတေလႅၼ်ႈၵႂႃႇထႅင်ႈဢမ်ႇလႆႈယဝ်ႉၶႃႈ။ ပေႃးလႅၼ်ႈၵႂႃႇၵေႃႈ ဢၼ်တၢင်းၼႂ်းမၼ်းၼၼ်ႉ တေၵွႆၵႂႃႇၸွမ်းတိၵ်းတိၵ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵၢၼ်လုၵ်ႉၽိုၼ်ႉတႆးႁဝ်းၶႃႈၼႆႉ မၼ်းၶႂ်ႈမိူၼ်ၸိူင်ႉၼၼ်ၵူၺ်း။ လုၵ်ႈဢၼ်မၼ်းတႅၵ်ႇယဝ်ႉၼၼ်ႉၼႆ ပေႃးႁဝ်းဢမ်ႇပႆႇပိၼ်ႇလၢႆႈပႅတ်ႈၼႆ မၼ်းတေၵႂႃႇတၢင်းၼႃႈဢမ်ႇလႆႈၶႃႈ။ မၼ်းၵေႃႈတိုၼ်းတေယူႇတီႈၵဝ်ႇႁေ မၼ်းတေၸၼ်ဢဝ်ၶိူင်ႈ မၼ်းတေၸၼ်ဢဝ်ဢၼ်တၢင်းၼႂ်း ဢၼ်တီႈႁဝ်းၶႃႈသႂ်ႇဝႆႉၼၼ်ႉႁေ တေပႃးၵၼ်ၵွႆၵႂႃႇတိၵ်းတိၵ်းၶႃႈ။ တႃႇဝႃႈမၼ်းတေႁိူဝ်ႈႁိူင်းႁိုဝ်၊ တႃႇဝႃႈၵူၼ်းမိူင်းတေၶိုၼ်ႈယႂ်ႇႁိုဝ်၊ တႃႇဝႃႈတပ်ႉသိုၵ်းတေၵတ်ႉၶႅၼ်ႇႁိုဝ်ၼႆ ဢမ်ႇၶႃႈ။ ၵွပ်ႈပိူဝ်ႈၼၼ်လႄႈ ၼႂ်းဝၼ်းမိူဝ်ႈၼႆႉ ႁဝ်းတေပႂ်ႉဢီႈသင်ၶႃႈ၊ ၶၢဝ်းယၢမ်းၶႃႈႁႃႉ၊ ဢမ်ႇၼၼ် ႁဝ်းတေပႂ်ႉႁႂ်ႈႁႅင်းႁဝ်းၵိုၼ်းၶႃႈႁႃႉ၊ ဢမ်ႇၼၼ် ႁဝ်းတေပႂ်ႉႁႅင်းငိုၼ်းႁဝ်းၶႃႈ ဢၼ်ႁဝ်းၶႃႈႁႃမႃးပႆႇတဵမ်ထူၼ်ႈႁႃႉၼႆ။ ဢၼ်ၼႆႉ ၵဝ်ၶႃႈဢမ်ႇပႆႇပွင်ႇၸႂ်ဝႃႈ ၵၢၼ်မိူင်းၵၢၼ်သိုၵ်းၼႆႉ ပိူၼ်ႈတေလႆႈပႂ်ႉၶၢဝ်းယၢမ်းထႅင်ႈၵႃႈႁိုဝ်။ ႁဝ်းပႂ်ႉၶၢဝ်းယၢမ်း ႁဝ်းတူၺ်းမၢၼ်ႈလွၵ်ႇလႅၼ်ႁဝ်းမႃး ၶၢဝ်းတၢင်း 60-70 ပီပၢႆၼႆႉ ပႆႇပွင်ႇၸႂ်ၵၼ်ၵွၼ်ႇၶႃႈ ၸဝ်ႈၶဝ်။ ပႆႇႁူႉတီႈပွင်ႇမၼ်းၵွၼ်ႇၶႃႈ ဝႃႈႁဝ်းတူၵ်းလွၵ်း ဢၼ်ပိူၼ်ႈလႅၼ်ႁဝ်းမႃးတႃႇသေႇ ဢၼ်ၼႆႉၶႃႈဢေႃႈ။ ၵွပ်ႈပိူဝ်ႈဝႃႈ ၵၢၼ်တီႈႁဝ်းၶႃႈဝႃႈ ပဵၼ်ၵူၼ်းမိူင်း ဢၼ်ဝႃႈၼႆႉ ဢမ်ႇၸႂ်ႈဝႃႈ ၸုမ်းၼႆႉႁဝ်းဢမ်ႇၵမ်ႉထႅမ် ၸုမ်းၼႆႉႁဝ်းဢမ်ႇၵမ်ႉထႅမ် ႁဝ်းဢမ်ႇၶႂ်ႈၵမ်ႉထႅမ် ၸုမ်းၼႆႉႁဝ်းဢမ်ႇၶႂ်ႈပၼ်ႁႅင်း ၸုမ်းၼႆႉၼႆႉ မၼ်းဢမ်ႇၸၢင်ႈႁဵတ်းၶႃႈ။ ယူႇၼႂ်းၼႃႈတီႈၸုမ်းလႂ် ဢုပ်ႉပိူင်ႇၵေႃႈ ၶိုၼ်းတိုၼ်းတေလႆႈသႂ်ႇလႆႈထၢမ်း တိုၼ်းတေလႆႈႁဵတ်းၵၢၼ်ပၼ်ၶဝ်ယူႇၼၼ်ႉၼႃႇ။ ပေႃးႁဝ်းၶႃႈမႃးႁဵတ်းၸိူင်ႉၼႆ ၵမ်းၼႆႉသမ်ႉ ပၢႆၼႄၵူၼ်းမိူင်းဝႃႈ မႂ်းႁၵ်ႉၵေႃႉၼၼ်ႉဢေႃႈ မႂ်းၸင်းၵေႃႉၼႆႉ မႂ်းႁၵ်ႉၸုမ်းၼႆႉ မႂ်းၵေႃႈၸင်းၸုမ်းၼၼ်ႉၼႃႇ။ ဢၼ်ၼႆႉ ပေႃးမီးပၢႆးဝူၼ်ႉဢၼ်လီလႅတ်းသႅဝ်းတႄႉ ဢၼ်ၵူၼ်းမိူင်းဢွၵ်ႇမႃးလၢတ်ႈၼႆႉ မၼ်းလီပွင်ႇၸႂ်ဝႃႈ ဢေႃႈ ၼႂ်းဝၼ်းမိူဝ်ႈၼႆႉ ႁဝ်းပဵၼ်ၵူၼ်းလူင်ၼိုင်ႈၵေႃႉ၊ ႁဝ်းပဵၼ်ၽူႈဢွၼ်ႁူဝ်ၵတ်ႉၶႅၼ်ႇၼိုင်ႈၵေႃႉ။ ၵမ်းၼႆႉ ဢၼ်ႁဝ်းပဵၼ်ၽူႈဢွၼ်ႁူဝ်ဢၼ်ၵတ်ႉၶႅၼ်ႇယူႇ ၼႂ်းဝၼ်းမိူဝ်ႈၼႆႉၼႆႉ ၵူၼ်းမိူင်း ဢမ်ႇဝႃႈၵူၼ်းမိူင်း ဢမ်ႇဝႃႈၸုမ်းသင်ႇၶႃႇ ဢမ်ႇဝႃႈၸုမ်းၵူၼ်းၼုမ်ႇတႆးႁဝ်းၶႃႈ ၵူႈၸုမ်းၸုမ်း တုၵ်းယွၼ်းႁႂ်ႈဝႃႈ ႁႂ်ႈႁဝ်းပဵၼ်မူႇၼိုင်ႈၸုမ်းလဵဝ်ၵၼ် ႁႂ်ႈႁဝ်းၶွတ်ႇၽွတ်ႈႁႅင်းၵၼ် ႁႂ်ႈမၼ်းပဵၼ်ႁႅင်းဢၼ်ၶိုၼ်ႈယႂ်ႇႁိုဝ်ႁိူင်းၼၼ်ႉ လီဢဝ်တၢင်းဝူၼ်ႉတၢင်းသဵၼ်ႈၸႃးဢၼ်ၼႆႉမႃးသေ ႁဵတ်းၸွမ်းၼင်ႇ ၶေႃႈတုၵ်းယွၼ်းၵူၼ်းမိူင်းလႄႈ ၸုမ်းသင်ႇၶႃႇၸဝ်ႈၶဝ်ၶႃႈ။ ႁဝ်းသမ်ႉဝႃႈ ႁႂ်ႈမၼ်းႁိုဝ်ႁိူင်းယူႇ၊ ႁဝ်းသမ်ႉႁႂ်ႈၵူၼ်းမိူင်းၼၼ်ႉ ၵမ်ႉထႅမ်ႁဝ်းယူႇ။ ၵူၺ်းၵႃႈ ၵဝ်ၵေႃႈၵျႃႉ မႂ်းၵေႃႈၶႅၼ်ႇ၊ ၵဝ်ၵေႃႈႁၢႆႉ မႂ်းၵေႃႈ ဢၼ်ၼၼ်ႉ ဢဝ်တၢင်းတိုဝ်ႉတၢင်းတၼ်ႁေ တႃႇတေၶဝ်ႈဢုပ်ႇႁႂ်ႈမၼ်းၸမ်ၵၼ်ႁေ တႃႇတေပႂ်ႉႁႂ်ႈၶၢဝ်းယၢမ်းဢၼ်လႂ် ႁဝ်းလႆႈလွင်ႈတီႈသုတ်းၶႃႈ။ ႁဝ်းတေဢဝ်ၶၢဝ်းယၢမ်းဢၼ်လႂ် ပႂ်ႉတူၺ်းလွင်ႈတၢင်းဢၼ်ထိုင်တီႈသုတ်းၶႃႈ။ ႁဝ်းတေပႂ်ႉပိူၼ်ႈမႃးၸွႆႈၼႆႉ ႁဝ်းတေပႂ်ႉႁႅင်းသိုၵ်းတၢင်ႇမိူင်းမႃးၵမ်ႉထႅမ်ႁဝ်းၼႆႉ ဢၼ်ၼႆႉ ၵဝ်ၶႃႈဢမ်ႇမုင်ႈမွင်းၶႃႈ။ ၵဝ်ၶႃႈပဵၼ်ၽၵ်းၵႃႈၵူၼ်းမိူင်း ဢမ်ႇယၢမ်ႈၵမ်ၵွင်ႈ ဢမ်ႇယၢမ်ႈဢွၵ်ႇၼႃႈသိုၵ်းသေတႃႉ ၵူၺ်းၵႃႈ ဢၼ်ၶႃႈလႆႈလဵပ်ႈႁဵၼ်းမႃးတႄႉ ႁဝ်းပႂ်ႉပိူၼ်ႈၼၼ်ႉ ဢမ်ႇမိူၼ်ႁဝ်းႁဵတ်းၵူၺ်းၶႃႈ။ ႁဝ်းပႂ်ႉပိူၼ်ႈၼၼ်ႉ ဢမ်ႇမိူၼ်ႁဝ်းႁဵတ်းၵူၺ်း။ ၼႂ်းဝၼ်းမိူဝ်ႈၼႆႉ ဢၼ်ႁဝ်းပႂ်ႉတၢင်းပိူၼ်ႈမႃးၸွႆႈႁဝ်းဝႃႈၼၼ်ႉ ႁဝ်းၼင်ႇၵၼ်တမ်ႉပႆႇၽွမ်ႉၵၼ် ႁဝ်းသမ်ႉတေၵႂႃႇၸုင်ဢဝ်ၸၼ်ဢဝ်ပိူၼ်ႈမႃးၽွမ်ႉႁဝ်းၼၼ်ႉ မႃးႁဵတ်းပၼ်တႃႇႁဝ်းၼၼ်ႉ မၼ်းပဵၼ်လႆႈယူႇႁႃႉၼႆ။ မၼ်းပဵၼ်လႆႈႁႃႉ။ ႁၼ်ယူႇၶႃႈလူး၊ တွၼ်ႈသွၼ်ႁဝ်းမီးယူႇၶႃႈၼႃႇ။ ပေႃးတွၼ်ႈသွၼ်ႁဝ်းမီးယဝ်ႉ ႁဵတ်းသင်လႄႈ ႁဝ်းၶႃႈ ဢမ်ႇၵဵပ်းဢဝ်တွၼ်ႈသွၼ်ၼၼ်ႉ ၶိုၼ်းမႃးမူၼ်ႉမႄး ၶိုၼ်းမႃးဝူၼ်ႉႁႄႉထတ်းသၢင် ၶိုၼ်းမႃးဢဝ်လွင်ႈတၢင်းသိုဝ်ႈၸႂ်ၼၼ်ႉ ၶိုၼ်းမွပ်ႈဢၢပ်ႈပၼ် ၵူၼ်းမိူင်းတႆးလႄႈ လုၵ်ႈတပ်ႉသိုၵ်းမိူင်းတႆးႁဝ်းၶႃႈလႃႇ။ ဢၼ်ၼႆႉၶႃႈဢေႃႈ လီလႆႈႁဵတ်း၊ ဢၼ်ၼႆႉၶႃႈဢေႃႈ လီလႆႈၸဵၼ်းၸႃး။ တွၼ်ႈသွၼ်ႁဝ်း ဢၼ်ဝႃႈႁဝ်းၵႂႃႇပႂ်ႉပိူၼ်ႈ ဢၼ်ဝႃႈၼၼ်ႉ ႁဝ်းၵႂႃႇၸႂ်ယႂ်ႇႁႅင်းပိူၼ်ႈၼၼ်ႉၼႃႇ။ ပေႃးၵဝ်ၶႃႈတေလၢတ်ႈဝႃႈ SSPP ႁဝ်းၶႃႈႁၼ်ယဝ်ႉ မီးတွၼ်ႈသွၼ်ယဝ်ႉၼႆ သူၸဝ်ႈသမ်ႉတေဝႃႈ ၵဝ်ၶႃႈၸင်းသိုၵ်းၶူဝ်းၶဵဝ်ဢိူဝ်ႈ၊ ဝႃႈႁင်းသိုၵ်းၶူဝ်းၶဵဝ် လႃႇသိုၵ်းၶူဝ်းၶဵဝ်ဢိူဝ်ႈၼႆ။ ဢၼ်ၼႆႉမၼ်းတိုၼ်းဢွၵ်ႇမႃးၵမ်းသိုဝ်ႈၶႃႈ၊ တိုၼ်းဢွၵ်ႇမႃးၵမ်းသိုဝ်ႈၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ တူၺ်းဢဝ်လီလီၶႃႈ။ မိူင်းတႆးပွတ်းႁွင်ႇ မိူဝ်ႈပၢၼ် RCSS ယူႇပွတ်းႁွင်ႇၵေႃႈ SSPP ၼႄဝႃႈ RCSS ပွတ်းပႅၼ်လၢတ်ႈ။ ၼႂ်းဝၼ်းမိူဝ်ႈၼႆႉ ပွတ်းႁွင်ႇၼၼ်ႉပဵၼ်ႁိုဝ်ၶႃႈလႃႇ၊ ပွတ်းႁွင်ႇၼၼ်ႉပဵၼ်ႁိုဝ်ၶႃႈ။ ႁဝ်းထုၵ်ႇလီလႆႈႁဵတ်းၸိူင်ႉႁိုဝ်၊ ႁဝ်းထုၵ်ႇလီလႆႈဢဝ်ငဝ်းလၢႆးၸိူင်ႉႁိုဝ်။ ၼိုင်ႈ ႁဝ်းပႂ်ႉပိူၼ်ႈမႃးၸွႆႈႁဝ်း ဢမ်ႇၸႂ်ႈၶႃႈၼႄႇ။ ၼႂ်းဝၼ်းမိူဝ်ႈၼႆႉ ဝႃႉၶၢမ်ႈၶူင်းမႃး သိုၵ်းၵူဝ်းၵၢင်ႉ ၽွၵ်ႈၼႃႈတီႈ၊ သိုၵ်းလွႆၵတ်ႉၶႅၼ်ႇ၊ သိုၵ်းၶၢင်ဝိပ်ႇငႅၼ်းတႆး၊ သိုၵ်းမၢၼ်ႈသူၼ်းၾႆး ႁႂ်ႈမိူင်းတႆးလိူတ်ႈမႆႈ။ ၼႂ်းဝၼ်းမိူဝ်ႈၼႆႉ ႁဝ်းလီလႆႈၵဵပ်းဢဝ်တွၼ်ႈသွၼ်ဝႃႈ SSPP ၸၼ်ဢဝ်ပိူၼ်ႈမႃးယႃႉမိူင်းတႆးၼႆၼၼ်ႉ ၽႂ်တေထဵင်လႆႈၶႃႈ။ မီးၽႂ်တၢင်ႇထဵင်ၶႃႈ။ ဢၼ်တေထဵင်ၼၼ်ႉၵေႃႈ မီးၸုမ်းဢၢႆႈငၢင်ႉ ဢၢႆႈၵိၼ်ယိူဝ်ႈဝႆႉၶႃႈ။ ပေႃးၵဝ်ၶႃႈလၢတ်ႈၼႆၵေႃႈ မၼ်းၶႂ်ႈၶိုၼ်ႈဢိတ်းၶႃႈၼႃႇ ယွၼ်းၼွမ်း။ ၵွပ်ႈပိူဝ်ႈၼၼ်လႄႈ မိူင်းတႆးပွတ်းႁွင်ႇ မိူၼ်ၸိူင်ႉၼင်ႇ ၼႂ်းၼႃႈတီႈၸႄႈဝဵင်းမိူင်းယႆ မိူဝ်ႈတၢင်းဝႃႈ ပူၵ်းၸွမ်ပိဝ်ႁေ တီႈၼႆႈပဵၼ်မိူင်းတႆး ပဵၼ်တပ်ႉသိုၵ်းပႃႇတီႇမႂ်ႇသုင်တူဝ်တႆးၶႃႈယူႇၼႆႉ ၼႂ်းဝၼ်းမိူဝ်ႈၼႆႉၶႃႈလူး ပဵၼ်ၽႂ်ယူႇၶႃႈ။ လၢဝ်ပၢၼ်ႇၶႄႇဝႃႉ ၶဝ်ယူႇတင်းပိုၵ်းယဝ်ႉၶႃႈ။ မိူဝ်ႈလဵဝ်ၼႆႉ ဝႃႉၵႂႃႇယူႇတီႈလႂ် ၵႂႃႇထိုင်တီႈလႂ်ၼၼ်ႉၼႆ ပိူၼ်ႈပၼ်ၸိူင်ႉႁိုဝ် ပိူၼ်ႈလဵင်ႉၶဝ်ႈလုၵ်ႈမေးၶဝ်ၶႃႈ။ ပိူၼ်ႈလဵင်ႉၶဝ်ႈလုၵ်ႈမေးၶဝ်ၼႆႉ မိူဝ်ႈလဵဝ်ၼႆႉ မေးၶဝ်ၼႃႇ ပဵၼ်မႄႈယိင်းတႆးၵမ်ႈၼမ်ၶႃႈ ဢမ်ႇၸႂ်ႈဝႃႉၶႃႈၼႃႇ။ ၵမ်းၼႆႉ ပေႃးလႆႈၵႂႃႇဢဝ် ၸဝ်ႈၽူဝ်ပဵၼ်ဝႃႉပဵၼ်သင်ၵႂႃႇယဝ်ႉၼႆ ၵမ်းၼႆႉ ၽဵတ်းၸိူင်ႉၶႃႈ ၵိူတ်ႇလုၵ်ႈဢွၵ်ႇမႃးသီႇၵေႃႉၵေႃႈပဵၼ်ဝႃႉ ၵိူတ်ႇလုၵ်ႈဢွၵ်ႇမႃးႁူၵ်းၵေႃႉၵေႃႈပဵၼ်ဝႃႉ ၵိူတ်ႇလုၵ်ႈဢွၵ်ႇမႃး 10 ၵေႃႉၵေႃႈပဵၼ်ဝႃႉ ၵမ်းၼႆႉ ႁဝ်းသုမ်းၼၢင်းယိင်းတႆးၵႂႃႇၵေႃႉၼိုင်ႈၼၼ်ႉ ၵႂႃႇၽိူမ်ႉပၼ်ၸိူဝ်ႉၶိူဝ်းပိူၼ်ႈ ႁူၵ်းၵေႃႉၼႆ။ ပေႃးႁဝ်းသုမ်းၼၢင်းယိင်းတႆးႁဝ်းၶႃႈ ပၼ်ၸၢဝ်းၶိူဝ်းပိူၼ်ႈၵႂႃႇ တႃႇ 10 ၵေႃႉ သမ်ႉတေၵႂႃႇၽိူမ်ႉပၼ်ထႅင်ႈႁႅင်းပိူၼ်ႈထႅင်ႈလၢႆၵေႃႉၼႆ။ ဢၼ်ၼႆႉၶိုၼ်းဝူၼ်ႉတူၺ်းၶႃႈ တွၼ်ႈသွၼ်ဢၼ်ၼႆႉ မၼ်းပဵၼ်လီတွၼ်ႈသွၼ် တွၼ်ႈတႃႇႁဝ်းၶႃႈ ပီႈၼွင်ႉတႆး ၵူၼ်းမိူင်းတႆးတႄႉတႄႉ။ ၵူၺ်းၵႃႈ တပ်ႉသိုၵ်းတႆးႁဝ်းၶႃႈသမ်ႉ ႁဵတ်းၸိူင်ႉႁိုဝ်ၶႃႈ ၼႂ်းဝၼ်းမိူဝ်ႈၼႆႉ ယွမ်းႁဵတ်းၶီႈၶႃႈပိူၼ်ႈ ယွမ်းသုမ်း ၼၢင်းယိင်းတႆးႁဝ်းၶႃႈပၼ်ပိူၼ်ႈ ၸႃႉဢၼ်ၵႂႃႇဢဝ်ၽူဝ်မၢၼ်ႈၵေႃႈယဝ်ႉ ဢဝ်ၽူဝ်သင်ၵေႃႈယဝ်ႉ ပဵၼ်ၸၢဝ်းၶိူဝ်းပိူၼ်ႈၵႂႃႇလၢႆလၢႆယဝ်ႉဝႃႈ ၵမ်းၼႆႉ တွၼ်ႈတႃႇတႆးႁဝ်းၶႃႈလူး ၵိုတ်းသင်လႃႇ။ ၵူၼ်းၸၢႆးတႆးႁဝ်း ပိူၼ်ႈဢဝ်ယႃႈမႃးပွႆႇ ပိူၼ်ႈဢဝ်လဝ်ႈမႃးဢွႆႇ ႁႂ်ႈပဵၼ်ၵူၼ်းယွၵ်း ၵူၼ်းၵႅၵ်ႉ ၵူၼ်းပႅတ်ႈလၢႆ။ ၼၢင်းယိင်းတႆးႁဝ်းၶႃႈ ၵႂႃႇၼွၼ်းတၢၵ်ႇႁၢႆပၼ်ၸၢဝ်းၶိူဝ်းပိူၼ်ႈ လဝ်ႈလဝ်ႈသူၼ်သူၼ် ဢွၵ်ႇၵူၼ်းမႃးသမ်ႉပဵၼ်ၸၢဝ်းၶိူဝ်းပိူၼ်ႈၵႂႃႇ။ ၸႃႉၵႂႃႇၸိူဝ်းၼႆႉ ယႃႇပေဝႃႈ ၵဝ်ၶႃႈၸၢႆးဝၼ်း သႂ်ႇႁၢႆႉပၢႆသီၶႃႈ။ ပဵၼ်လွင်ႈတႄႉၵမ်ႈပႃႈၼမ်ၶႃႈဢေႃႈ။ ဢၼ်ဢမ်ႇၸႂ်ႈလွင်ႈတႄႉၼၼ်ႉၼႆ မီးတီႈလႂ် ယဝ်ႉၵေႃႈ လၢတ်ႈမႃးၶႃႈ။ ပေႃးဢမ်ႇပေႃးၸႂ်ၵေႃႈ ပၼ်တၢင်းႁၼ်ထိုင်ၵဝ်ၶႃႈၸၢႆးဝၼ်းမႃးလႆႈ။ ပေႃးဝႃႈလၢတ်ႈမႃးလီလီၶႃႈၼႃႇ။ ပေႃးဢမ်ႇလၢတ်ႈမႃးလီလီ သူၵေႃႈ တိုၼ်းတေလႆႈႁပ်ႉၵႂၢမ်း ၸွမ်းၼင်ႇၶေႃႈၵႂၢမ်းထၢမ် လႄႈ ၶေႃႈၵႂၢမ်းဢၼ်သူတေလႆႈႁပ်ႉၶေႃႈတွပ်ႇၼၼ်ႉ မၼ်းၵေႃႈတေၵႂႃႇမိူၼ်ၵၼ်ၼႆၶႃႈ။ ဢမ်ႇၸႂ်ႈဝႃႈ ၵဝ်ၶႃႈၵူဝ်သူလႄႈ ၵဝ်ၶႃႈဢမ်ႇပၼ်သူၸဝ်ႈလၢမ်းၸႂ်။ ပေႃးၶႂ်ႈလႃႇ လႃႇမႃးပုၼ်ႈသုၼ်ႇတူဝ်ၶႃႈၸၢႆးဝၼ်းၼႆတႃႇသေႇၼႆႉ ၵဝ်ၶႃႈလၢတ်ႈယူႇတႃႇသေႇၶႃႈ။ ၼႂ်းၵူၼ်းမိူင်းတႆးႁဝ်းၶႃႈ တင်းမူတ်းတင်းသဵင်ႈတႃႉ ၼႂ်းၵူၼ်းမိူင်းတႆးပတ်းပိုၼ်ႉၼႆႉ ပိူၼ်ႈၶႂ်ႈႁႂ်ႈတပ်ႉသိုၵ်းႁဝ်းၶႃႈ ၽွမ်ႉသဵင်ပဵင်းပၢၵ်ႇၵၼ်ၵူၺ်း ႁဵတ်းပၼ်တႃႇၵူၼ်းမိူင်းဢမ်ႇလႆႈ။ ၵူၺ်းၵႃႈ ႁဵတ်းသင် ႁဵတ်းပၼ်တႃႇၵူၼ်းမိူင်းဢမ်ႇလႆႈ သမ်ႉၵဵပ်းၶွၼ်ႇယွၼ်းၶဝ်ႈ ၵဵပ်းသိုၵ်းၵူၼ်းမိူင်းယူႇတႃႇသေႇၼႆႉ ႁဵတ်းပၼ်တႃႇၽႂ်ၶႃႈ၊ ၵဵပ်းပၼ်တႃႇၽႂ်ၶႃႈ၊ သတ်းၶဝ်ႈယဝ်ႉ ႁဵတ်းပၼ်ၵၢၼ်ၽႂ်ၶႃႈ။ ပေႃးၶႂ်ႈဝႃႈၼႆ သမ်ႉတေၽိတ်းၸႂ်ၵၼ်ၶႃႈၼႃႈ။ ဢသၢၵ်ႈသၢႆၸႂ်ၵူၼ်းမိူင်းႁဝ်းၼႆႉ မၼ်းမီးၵႃႈၶၼ်တႃႇတပ်ႉသိုၵ်းႁဝ်းၶႃႈႁႃႉ။ ဝႃႈလႃႈၵေႃႈ မိူင်းတႆးႁဝ်းၶႃႈၼႆႉ ၵူၼ်းမိူင်းတႆးႁဝ်းၶႃႈ ပၢႆႈဢွၵ်ႇဝၢၼ်ႈဢွၵ်ႇမိူင်းမူတ်းမူတ်းႁေ ပၼ်သိုၵ်းတႆးႁဝ်းၶႃႈ ယူႇလၢႆလၢႆႁေၼၼ်ႉၼႃႇ မိူင်းတႆးတေၵွၼ်းၶေႃယူႇၶႃႈႁႃႉ။ ဢၼ်ၼႆႉၶႃႈ ႁဵတ်းသင်လႄႈ ပိူၼ်ႈလႆႈၽၢတ်ႇဝၢၼ်ႈယၢၼ်မိူင်းမႃး၊ ႁဵတ်းသင်ပိူၼ်ႈၶႂ်ႈမိူဝ်းၶိုၼ်းမိူင်းႁဝ်းလႃႇၼႆ ပိူၼ်ႈဝိူဝ်ႇၼႃႈသိုၵ်းၶဝ် ပိူၼ်ႈဢိမ်ႇၼႃႈသိုၵ်းၶဝ် ၸွင်ႇႁူႉတီႈပွင်ႇမၼ်းၼႆႉ လီဢိမ်ႇလီပိူဝ်ႇ ပေႃးဢမ်ႇမီးပီႈၼွင်ႉၼႂ်းတပ်ႉသိုၵ်းၵေႃႈ မိူၼ်ၸိူင်ႉၼင်ႇ ဢမ်ႇမီးၵႃႈၶၼ်ၼႃႇ မိူၼ်ၸိူင်ႉၼင်ႇၵူၼ်းယွၼ်းၼႃႇ ၼႂ်းမိူင်းတႆးပွတ်းႁွင်ႇၶႃႈၼႆႉ ပဵၼ်ၼႆၵမ်ႈၼမ်မႃး မိူဝ်ႈလဵဝ်ၼႆႉ။ ယႃႇပေဝႃႈၵဝ်ၶႃႈသေၶႃႈ။ ထႅင်ႈလွင်ႈၼိုင်ႈၵေႃႈ သမ်ႉဝႃႈ ပေႃႈမႄႈပီႈၼွင်ႉၸိူဝ်ႉၶိူဝ်းမႂ်း ဢမ်ႇယူႇႁႃႉ ၼႂ်းမိူင်းတႆးၼႆႉ ႁႃႉ မႃးၼႆထႅင်ႈၵမ်းမႃးၼႆႉ ၶေႃႈၵႂၢမ်းမႃးၼႆႉ ၶႃႈယိၼ်းမႃးတႃႇသေႇ။ ႁဵတ်းသင်ဢႃႈ ပေႃႈမႄႈပီႈၼွင်ႉၸိူဝ်ႉၶိူဝ်းၵဝ် မၼ်းၵဵဝ်ႇဢီႈသင်တင်းမႂ်းလႃႇ။ ဝႃႈလႃႈၵေႃႈ မၼ်းၵႂႃႇယဵပ်ႇၺႃးႁူဝ်မႂ်းႁႃႉ၊ ဢမ်ႇၼၼ် မၼ်းၵႂႃႇၽင်ၺႃးသဝ်ႁိူၼ်းၼိူဝ်ႁူဝ်ပေႃႈမႂ်းႁႃႉ။ ၶႂ်ႈထၢမ်ၸိူင်ႉၼႆထႅင်ႈလွင်ႈၼႆႉ။ ပေႃးမႂ်းၶႂ်ႈမၢင် မႂ်းထၢမ်ၵဝ်ၼႆႉ မၼ်းၸႂ်ႈၸိူဝ်ႉၶိူဝ်းၵဝ်လၢတ်ႈ။ ပေႃးမႂ်းၶႂ်ႈႁႅမ်ၵဝ် မႂ်းထၢမ်မႃးတီႈတူဝ်ၵဝ်ၼႆႉ ၸိူဝ်ႉၶိူဝ်းပေႃႈမႄႈၵဝ် ဢမ်ႇၵဵဝ်ႇသင်တင်းမႂ်း။ ပေႃးတေဢဝ်ပီႈၼွင်ႉၸိူဝ်ႉၶိူဝ်းဝႃႈ မႂ်းဢဝ်ၸိူဝ်ႉၶိူဝ်းၵဝ် ၵဝ်ဢဝ်ၸိူဝ်ႉၶိူဝ်းမႂ်း ၽႂ်လႆႈၼမ်ႉမျၢတ်ႈမႃးလၢႆငိုဝ်ႈ။ ပေႃးၶႂ်ႈဝႃႈၼႆ မႂ်းသမ်ႉတေၽိတ်းၸႂ်ထႅင်ႈၶႃႈၼႃႈ။ ၽႂ်လႆႈၼမ်ႉမျၢတ်ႈမၼ်း ၵဝ်ဢဝ်ၸိူဝ်ႉၶိူဝ်းမႂ်းတၢႆ မႂ်းဢဝ်ၸိူဝ်ႉၶိူဝ်းၵဝ်တၢႆ။ ၽူႈၶဵၼ်ဢၼ်ၶႂၢၵ်ႈၼႃႈတီႈႁဝ်းၼၼ်ႉ ပိူၼ်ႈယုမ်ႉ ၶဵဝ်ႈပိူၼ်ႈပေႃးဢမ်ႇႁုပ်ႈသေပွၵ်ႈၵွၼ်ႇၼေႃႈ။ ပေႃးမႂ်းမီးဢွၵ်းဢေႃ ယႃႇထၢမ်ထႅင်ႈမဵဝ်းၼႆႉၼႃႈ၊ ယႃႇထၢမ်ထႅင်ႈ။ မိုဝ်းၵဝ်ၼႆႉ တင်းဢၼ်သူပ်းၵဝ်ၼႆႉ ဢမ်ႇႁဵတ်းႁႂ်ႈမႂ်းပိၼ်ႈတၢႆၵႂႃႇလႆႈ။ တင်းဢၼ်မႂ်းၵမ်ၵွင်ႈႁေ မႂ်းမႃးလၢတ်ႈတေႃႇၵဝ်ဝႃႈ ၸိူဝ်ႉၶိူဝ်းပီႈၼွင်ႉမႂ်း ဢမ်ႇယူႇၼႂ်းမိူင်းတႆး၊ ၼႂ်းၽႅၼ်ႇလိၼ်မႄႈမိူင်းတႆးၼႆႉ မၼ်းၵေႃႈဢမ်ႇၸႂ်ႈၸိူဝ်ႉၶိူဝ်းပီႈၼွင်ႉမႂ်း ႁဵတ်းဢွၵ်ႇမႃးႁေ ႁႂ်ႈၵူၼ်းတင်းၼမ်လႆႈယူႇ။ မၼ်းပဵၼ်ၽႅၼ်ႇလိၼ်ဢၼ်ၵိုၵ်းပိုၼ်း ၼမ်ႉလိၼ်ႁိၼ်ၽႃလႄႈ တႄႇမိူဝ်ႈပၢၼ်ၸဝ်ႈၾႃႉ ပၢၼ်ပူႇပၢၼ်မွၼ်ႇႁဝ်းၶႃႈႁဵတ်းမႃးယဝ်ႉ။ တေလၢတ်ႈၼႄႁေၼႃႈ၊ ယႃႇပေဢဝ်လွင်ႈၵွင်ႈလွင်ႈၵၢင်ၼၼ်ႉ မႃးလွၵ်ႇ မႃးမိပ်ႇငႅၼ်းႁႂ်ႈၵဝ်လႃႇသူတိၵ်းတိၵ်းလႃႇ။ ၼႃႇ ပေႃးမီးဢွၵ်းဢေႃၼႂ်းႁူဝ်ၼႆႉၼႆ ဝူၼ်ႉဢိတ်းၼိုင်ႈ ၼႃႇ၊ ပေႃးမီးဢွၵ်းဢေႃ ဝူၼ်ႉဢိတ်းၼိုင်ႈ။ ဢမ်ႇၸႂ်ႈဝႃႈ ဢွၵ်ႇမႃးလၢတ်ႈၼႆႉ ဢမ်ႇမီးၼမ်ႉမီးတူဝ်လူင်၊ ဢၼ်မၼ်းလၢတ်ႈမႃးၸိူဝ်းၼၼ်ႉ ဢမ်ႇၸႂ်ႈလူင်၊ ဢၼ်တီႈၼႆႈ ဢမ်ႇၸႂ်ႈလူင်ၼႆ လၢတ်ႈမႃးလႄႈ တီႈလႂ်ဢမ်ႇၸႂ်ႈ တီႈလႂ်ဢမ်ႇမၢၼ်ႇမႅၼ်ႈ။ မႂ်းၵႂႃႇတူၺ်းလႃႈ လူင်ပွင်ၸိုင်ႈမိူင်းလႂ်ၵေႃႈယဝ်ႉဢႃႈ၊ ဢၼ်ပႃးၵွင်ႈၵၢင်ႇႁေ ပျႃးၼႄၵူၼ်းမိူင်းၼၼ်ႉ လိူဝ်သေၸုမ်းသိုၵ်းတႆးႁဝ်းၶႃႈပွတ်းႁွင်ႇ ဢမ်ႇမီးတီႈလႂ်ၶႃႈ ၼႃႇ၊ ဢမ်ႇမီးၶႃႈ။ ၵျႃႉၼႃႇယဝ်ႉၶႃႈၼႄႇ ၸဝ်ႈႁဝ်းၶဝ် ယိပ်းၵွင်ႈပွတ်း ၽၵ်းၵွင်ႈပွတ်း ၼႄၵူၼ်းမိူင်းၼၼ်ႉ လႆႈဝႃႈပဵၼ်ၶုၼ်ႁေႃၶမ်းလူင်မိူင်းတႆးယဝ်ႉၼႄႇ။ ၶႃႈၶႂ်ႈထၢမ်ၸိူင်ႉၼႆ လႃႇမႃးၶႃႈ ဢမ်ႇပဵၼ်သင်။ ပေႃးတေႁပ်ႉလွင်ႈၶေႃႈတွပ်ႇၵဝ်ၶႃႈၶိုၼ်းၵေႃႈ ဢမ်ႇပဵၼ်သင်ၶႃႈ။ သူပ်းတေႃႇသူပ်း ၵႂၢမ်းတေႃႇၵႂၢမ်းၼႆႉ ၽႂ်ယႃႇပေၵူဝ်ၽႂ်ၶႃႈ။ ၵူၺ်းၵႃႈ ထၢမ်ဝႃႈ ၵဝ်ၶႃႈႁၢႆႉၼႃႇၼႆ ၵဝ်ၶႃႈဢမ်ႇႁူႉၸၵ်းလွင်ႈႁၢႆႉၼႆ။ ထၢမ်ဝႃႈ မႂ်းၵူဝ်သင်ၼႆ ၵဝ်ၶႃႈၵူဝ်လွင်ႈလီၶႃႈဢေႃႈ။ လွင်ႈလီၼၼ်ႉၼႆ ပိူၼ်ႈလီမႃးၼႆ လီၵဝ်ၶႃႈတေလီတၢၼ်ႇဢၼ်ပိူၼ်ႈပၼ်ၵဝ်ၶႃႈမႃးၼၼ်ႉႁႃႉၼႆၵူၺ်း။ ပေႃးလွင်ႈႁၢႆႉၼႆ ယႃႇပေထၢမ်ၶႃႈ။ လွင်ႈႁၢႆႉၼႆႉ ၵဝ်ၶႃႈဢမ်ႇႁၢႆႉသေဢိတ်း။ ၵူၺ်းၵႃႈ ပေႃးၶႂ်ႈၸၢမ်းတူၺ်းၵေႃႈ ႁႂ်ႈထိုင်တူဝ်ၵၼ်ၵမ်းလဵဝ်ၼၼ်ႉၶႃႈၼႃႇ။ ၸွင်ႇၸႂ်ႈၶႃႈႁိုဝ်။ ပေႃးႁဝ်းၶႃႈတေၶူၼ်ႉၶိုၼ်း ၶူၼ်ႉၶိုၼ်းတၢင်းလင်ၼႆႉၼႆ မၼ်းမီးဝၼ်းတႃႇတေလီၵၼ်လႆႈ။ ၵူၺ်းၵႃႈ ဢၼ်တၢင်းၼႃႈၼႆႉ ဢၼ်ႁဝ်းၶႃႈတုၵ်းယွၼ်းဝႃႈ ၵူၼ်းဢၼ်ၸႃႉသူၼႆႉ ဢွၵ်ႇၶၢဝ်ႇမီးလၢႆၵေႃႉၼႆႉ ယႃႉႁႂ်ႈတပ်ႉသိုၵ်းတႆးႁဝ်း ယႃႉႁႂ်ႈတပ်ႉသိုၵ်းတႆးႁဝ်း ယႃႉႁႂ်ႈတႆးႁဝ်းၶႃႈ ဢမ်ႇၽွမ်ႉၵၼ်လႆႈဝႃႈၼႆ ဢွၵ်းဢေႃမႂ်းသင်သႂ်ႇၼႂ်းႁူဝ်မႂ်းၼၼ်ႉဝႃႈ။ ၼႂ်းၶၢဝ်းတၢင်းမိူင်းတႆးတူၵ်းသုမ်းၵႂႃႇၼႆႉ ၶၢဝ်းတၢင်း 78 79 ပီၼႆႉ ၵူၼ်းဢွၵ်ႇၶၢဝ်ႇတိုၵ်ႉဢွၵ်ႇမႃး မိူဝ်ႈပၢၼ်လုင်းႁဵင်သႅၼ်ႁၢၼ် မိူဝ်ႈပၢၼ် ပီ 2016 15 16 17 ၼႆႉၵူၺ်း။ ဢၼ်တီႈမီးႁႅင်းၸႂ်သေ ဢွၵ်ႇမႃးလၢတ်ႈၶၢဝ်ႇၼၼ်ႉ ၵွပ်ႈသင် ၸဝ်ႈသြႃႇၵျွင်းယွတ်ႈလႄႈ ဢၼ်ပဵၼ်ႁႅင်းၸႂ်ၵူၼ်းလၢတ်ႈၶၢဝ်ႇၼၼ်ႉ ၸဝ်ႈသြႃႇၵျွင်းယွတ်ႈႁဝ်းၶႃႈလႄႈ လုင်းႁဵင်သႅင်ႁၢၼ် ဢၼ်တေႃႇသူႈမႃးတႃႇၵူၼ်းတင်းၼမ် ပဵၼ်ႁူဝ်ၼႃႈၸုမ်းတူင်ႇဝူင်းၵူၼ်းတႆးႁဝ်းၶႃႈ မိူင်းတႆးပွတ်းႁွင်ႇ။ ၵူၺ်းၵႃႈ မီးၸုမ်းမႃၽၢၼ်ႁၢင် ၵႂႃႇႁႅမ် ၵႂႃႇယိုဝ်းတၢႆပႅတ်ႈၶဝ်ၸႃႉၼႆႉ လႄႈ မၼ်းၸင်ႇလႆႈၵိူတ်ႇဢွၵ်ႇပဵၼ်မႃး လွင်ႈၵူၼ်းဢွၵ်ႇၶၢဝ်ႇလၢႆႉသူတ်း ၼိူဝ်ဢွၼ်ႇလၢႆး တၢင်ႇလူင်းယူႇထုပ်ႉၸိူဝ်းၼႆႉ ပေႃႇပွၵ်ႈပဵၼ်မႃး တင်းၼမ်တင်းလၢႆ။ ၵွပ်ႈပိူဝ်ႈဝႃႈ သၢႆၸႂ်ဢသၢၵ်ႈၵူၼ်းႁဝ်းၼႆႉ မၼ်းမီးၵႃႈၶၼ်ပဵင်းၵၼ်ၵူႈၵေႃႉ။ ၵူၺ်းၵႃႈဝႃႈ သူႁဵတ်းဢမ်ႇထုၵ်ႇမႅၼ်ႈ ၵူၼ်းမိူင်းဢွၵ်ႇမႃးလႃႇ သူသမ်ႉဝႃႈ ၵူၼ်းမိူင်းပဵၼ်ၸႂ်ၸုမ်းၼၼ်ႉၸုမ်းၼႆႉ။ ပၢႆးဝူၼ်ႉၸိူဝ်းၼႆႉ သူဢဝ်တီႈလႂ်မႃး။ ၵူၼ်းႁဵတ်းၵၢၼ်ၸိူဝ်ႉၸၢတ်ႈ ဢမ်ႇႁူႉလွၵ်းလၢႆးတႃႇဢဝ်ၸိူဝ်ႉၸၢတ်ႈ၊ ၵူၼ်းႁဵတ်းၵၢၼ်မိူင်း ဢမ်ႇႁူႉလွၵ်းလၢႆးၵၢၼ်မိူင်းတေႃႇသူႈပိူၼ်ႈၼႆႉ ႁဵတ်းသင်မၼ်းၶႃႈ။ လိူဝ်သေဝႃႈ ပဵၼ်ၸူၼ်ၼႂ်းၶၢပ်ႈသိုၵ်းၼၼ်ႉၵူၺ်းၶႃႈဢေႃႈ။ ပဵၼ်ၸူၼ်ၼႂ်းၶၢပ်ႈသိုၵ်းၶႃႈ ၼႂ်းဝၼ်းမိူဝ်ႈၼႆႉ ပဵၼ်ၸူၼ်ၼႂ်းၶၢပ်ႈသိုၵ်း။ ပေႃးသူၸဝ်ႈဢမ်ႇပႆႇပွင်ႇ ၸူၼ်ဢၼ်ဝႃႈၼႆႉ မၼ်းယူႇၼႂ်းတပ်ႉသိုၵ်းသူၸဝ်ႈၼၼ်ႉႁေ ၵႂႃႇႁႃဢထမ်ႇမတဵၵ်းတဵင်ၼၼ်ႉ ပိူၼ်ႈႁွင်ႉၸူၼ်ၶႃႈ ပိူၼ်ႈႁွင်ႉသိုၵ်း။ ၵူၺ်းၵႃႈ သူၸဝ်ႈဢမ်ႇယွမ်းႁပ်ႉၼႂ်းတူဝ်ၸဝ်ႈၵဝ်ႇဝႃႈပဵၼ်ၸူၼ်လႄႈ ဝႃႈပဵၼ်တပ်ႉသိုၵ်းဢၼ်ၼၼ်ႉဢၼ်ၼႆႉၼႆ ဢၼ်ၼႆႉၵူၺ်းၶႃႈ။ ပေႃးသူၸဝ်ႈယွမ်းႁပ်ႉလွၵ်ႈတႄႉ ၸူၼ်ယူႇၼႂ်းၶၢပ်ႈသိုၵ်း ၸူၼ်ဢၢင်ႈဢဝ်ၸိုဝ်ႈတပ်ႉသိုၵ်းမႃးၸႂ်ႉႁႃၵိၼ်ၼၼ်ႉၵူၺ်း။ ပေႃးၵဝ်ၶႃႈလၢတ်ႈၸိူင်ႉၼႆ ယႃႇၽိတ်းၸႂ်ၶႃႈၼႃႈ။ ၸႂ်ႈႁႃႉ ဢမ်ႇၸႂ်ႈၼႆ။ မိူဝ်ႈလဵဝ်ၼႆႉ ၵူႈမိူင်းမိူင်း ပိူၼ်ႈတေႃႇတၢၼ်ႈၶႄႇၶႃႈ။ ၶႄႇၼႆႉ မၼ်းၵႂႃႇၵူႈမိူင်းမိူင်း မၼ်းၵႂႃႇၵဝ်းဝၢၼ်ႈမိူင်းပိူၼ်ႈ ႁႂ်ႈမၼ်းသုၵ်ႉ ႁႂ်ႈမၼ်းဢူၼ် ႁႂ်ႈမၼ်းၵဝ်း ႁႂ်ႈမၼ်း မိူင်းပိူၼ်ႈလႆႈသုၵ်ႉယူႇတႃႇသေႇၼၼ်ႉၶႃႈ ၶႄႇၼႆႉ ၼႃႈ။ ဢၼ်ပေႉၽီၶႄႇၼႆႉ တေမီးၵျႃႇပၢၼ်ႇႁိုဝ် ၵျႃႇပၢၼ်ႇၼၼ်ႉၵူၺ်း။ ၵျႃႇပၢၼ်ႇၼႆႉ တိုၼ်းဢမ်ႇၵူဝ်ၶႄႇ။ ၵူၺ်းၵႃႈဝႃႈ ထၢမ်ဝႃႈ မိူင်းၵျႃႇပၢၼ်ႇၼႆႉ မၼ်းတေၼမ်တၢၼ်ႇမိူင်းၶႄႇႁႃႉ၊ ႁႅင်းၵူၼ်းမၼ်းတေၼမ်တၢၼ်ႇမိူင်းၶႄႇႁႃႉၼႆ ဢမ်ႇၼမ်ၶႃႈ။ ၵူၺ်းၵႃႈ လွၵ်းလၢႆးဢွၵ်းဢေႃပၢႆးပိၺ်ႇၺႃႇ ၵျႃႇပၢၼ်ႇၼႆႉ ၶႄႇၶိုၼ်ႈတၼ်းလႆႈ။ ၶႄႇလွမ်ၵူဝ်ဢႃႈ ၵျႃႇပၢၼ်ႇၼႆႉ။ ပေႃးတႆးႁဝ်းၽွမ်ႉ မိူၼ်ၸိူင်ႉၼင်ႇဝႃႈ မိူင်းဢၼ်လဵၵ်ႉလဵၵ်ႉဢွၼ်ႇၵူၺ်း ႁဵတ်းသင်လႄႈ မိူင်းဢၼ်ပဵၼ်ၼႂ်းၵမ်ႇၽႃႇၼႆႉ ဢၼ်ထီႉသွင်ၼၼ်ႉ ပိူၼ်ႈပေႃးၵူဝ်ၼၼ်ႉၼႆ သင်တႆးႁဝ်းၵဵပ်းဢဝ်ၵႃႈၼၼ်ႉမႃးၸႂ်ႉၽွင်ႈၼႆ ၶႃႈဝူၼ်ႉဝႃႈ မၼ်းတေပဵၼ်ဢၼ်ၶိုၼ်ႈယႂ်ႇႁိူဝ်ႈႁိူင်းတႄႉတႄႉၶႃႈၼႃႈ၊ ပဵၼ်ဢၼ်ၶိုၼ်ႈယႂ်ႇႁိူဝ်ႈႁိူင်းတႄႉတႄႉ။ ၵွပ်ႈပိူဝ်ႈၼၼ်လႄႈ တႆးႁဝ်းၶႃႈၼႆႉ ပၢႆးဝူၼ်ႉမၼ်းထိုင်လႆႈၵႃႈၼၼ်ႉ။ ဢမ်ႇဝႃႈၵူၼ်းထဝ်ႈၵူၼ်းၼုမ်ႇၶႃႈၼႃႇ ၶႃႈႁဝ်းတေႁဵတ်းၶလိပ်ႉႁေ တၢင်ႇလူင်းဝႆႉတၢင်းၾဵတ်ႉပုၵ်ႉၶႃႈၸၢႆးဝၼ်း သူၸဝ်ႈပႂ်ႉၸွမ်းတူၺ်းၶႃႈ။ ပေႃးပဵၼ်ၸဝ်ႈသိုၵ်းၸဝ်ႈသိူဝ်မႃးၵေႃႈ ၵွင်ႈပွတ်းဝႃႈႁေ မေးၼွႆႉမေးၼၢင်းဝႃႈႁေ ၵဝ်ၵတ်ႉၶွင်ၵဝ်ပဵၼ်ၸဝ်ႈဝႃႈႁေ ၽႂ်တၢင်ႇပၼ်မႂ်းပဵၼ်ၸဝ်ႈ ၸႂ်ႉဢႃႇၼႃႇမိူၵ်ႈတူဝ်ၸဝ်ႈၵဝ်ႇႁေ ဝႃႈတူဝ်ၸဝ်ႈၵဝ်ႇပဵၼ်ၸဝ်ႈပဵၼ်ၶုၼ် ၵဝ်ပႄႉလီဢၢမ်းၼႃႈသူဝႃႈ ပေႃးပဵၼ်ပိူၼ်ႈတႄႉ ဢေႃႈၸဝ်ႈဢေႃႈၶႃႈ ပေႃးပၢၵ်ႇၼႃႈပိူၼ်ႈတႄႉ ပေႃးလႆႈၵၢၼ်ၶုပ်ႉၶဝ်ႇလႅၼ်ႈၶဝ်ႈႁႃ သင်မီးႁၢင်တႄႉ ႁၢင်လၢၵ်ႇလိၼ်ၵႂႃႇယူႇ ပေႃးၶႂ်ႈ ပေႃးမိူၼ်ၸိူင်ႉသူဝႃႈ ပဵၼ်ၸဝ်ႈပဵၼ်ၶုၼ်ၼၼ်ႉ မၢင်မဵဝ်းၼႆႉ ၵဝ်ၶႂ်ႈလၢတ်ႈၼႃႇႁႃႉ ၵူၺ်းၵႃႈ မၼ်းတေၵႂႃႇတုမ်ႉတိူဝ်ႉၼႂ်းတပ်ႉသိုၵ်းၽၢႆႇဢၼ်ႁဵတ်းလီၼၼ်ႉၶဝ် ၵဝ်ၶႃႈဢမ်ႇၶႂ်ႈလၢတ်ႈ။ ဢမ်ႇၸႂ်ႈဝႃႈ ပၢႆးဝူၼ်ႉၵဝ်ၶႃႈၼၼ်ႉ မၼ်းတေႁဵတ်းႁႂ်ႈပိူၼ်ႈမီးတၢင်းတႃႇတေၸီးၶဝ်ႈႁႃႁဝ်းလၢႆလၢႆၼႆႉ။ ၵူၺ်းၵႃႈ ပေႃးႁဝ်းၶႃႈလၢတ်ႈဝႃႈ မၢင်မဵဝ်းၼႆႉၼႆႉ မၼ်းၵႂႃႇတုမ်ႉတိူဝ်ႉ မဵဝ်းဢၼ်ၵၢၼ်တူင်ႉၼိုင်ၵၢၼ်သိုၵ်းၼၼ်ႉ ၵဝ်ၶႃႈဢမ်ႇၶႂ်ႈၵႂႃႇယုင်ႈၵဵဝ်ႇၸွမ်းၵၢၼ်တူင်ႉၼိုင်ၶွင်ၶဝ်။ ၵူၺ်းၵႃႈ မၢင်မဵဝ်းၼႆႉ ႁဝ်းတူၺ်းမၼ်းၶတ်းတႃ ၵဵၼ်ႇဢမ်ႇလႆႈလႄႈ လႆႈလၢတ်ႈပူၼ်ႉသူပ်းၵႂႃႇၸိူင်ႉၼၼ်။ ၵူၺ်းၵႃႈ မၼ်းပဵၼ်ႁူးၼမ်ႉယဝ်ႉၼႆႉ ၽၢႆဢၼ်ႁဝ်းႁဵတ်းဝႆႉၼႆႉ မၼ်းမီးႁူးဢၼ်ဢိတ်းၼိုင်ႈၼႆႉ မၼ်းတိုၵ်ႉမီးႁူးဢိတ်းဢွၼ်ႇၼႆႉ ႁဝ်းတေဢမ်ႇႁႃတၢင်းပိၵ်ႉၼႆႉ ႁဝ်းတေဢမ်ႇႁႃတၢင်းဢုတ်းၼႆႉ ႁူးၼၼ်ႉ ႁဝ်းတေဝႆႉႁႂ်ႈမၼ်းႁူးလဵၵ်ႉႁေ ၼင်ႇႁိုဝ်ၼမ်ႉႁႅင်းထွင်မၼ်း တေဢမ်ႇႁဵတ်းႁႂ်ႈမၼ်းႁူးယႂ်ႇလႄႈ တွင်ႈႁဝ်းတေႁႃတၢင်းပိၵ်ႉလႆႈၶႃႈၼႆႉ။ ဢၼ်ၼႆႉၶႃႈ ၸွမ်းငဝ်းလၢႆးပိူင်ပဵၼ်ဢၼ်ၼႆႉ ႁဝ်းၶႃႈလီလႆႈဝူၼ်ႉ လီလႆႈၸဵၼ်းၸႃးတႄႉတႄႉ။ ၵူၺ်းၵႃႈ ၵမ်ႈၽွင်ႈဝႃႈ ၵူၼ်းဢွၵ်ႇၶၢဝ်ႇၼႆႉၵေႃႈ ဢမ်ႇႁူႉလွင်ႈႁူႉတႃဝႃႈ။ ၸဝ်ႈ ၵဝ်ၶႃႈဢမ်ႇႁူႉလွင်ႈႁူႉတႃ၊ ၵဝ်ၶႃႈဢမ်ႇယၢမ်ႈလဵပ်ႈႁဵတ်းၵၢၼ်မိူင်း၊ ၵဝ်ၶႃႈဢမ်ႇယၢမ်ႈလဵပ်ႈႁဵတ်းၵၢၼ်သိုၵ်း။ ၵူၺ်းၵႃႈ ဢၼ်ၽူႈယၢမ်ႈလဵပ်ႈႁဵတ်းၵၢၼ်သိုၵ်းၶဝ်ၶႃႈၼၼ်ႉၼႃႇ ဢွၵ်ႇမႃးၶႃႈ၊ ဢွၵ်ႇမႃးၼႄၶႃႈ၊ ဢွၵ်ႇမႃးၼႄသဵၼ်ႈတၢင်း ဢၼ်ႁဝ်းၶႃႈတေၶိုၼ်ႈယႂ်ႇၶႃႈလူး။ ၼႂ်းဝၼ်းမိူဝ်ႈၼႆႉ ယႃႇပေဝႃႈပိူၼ်ႈၶႃႈလႃႈ၊ ႁဝ်းငိုဝ်ႈလႄႈ ပိူၼ်ႈၸင်ႇၶိုၼ်ႈယႂ်ႇၶႃႈ။ ပေႃးႁဝ်းလႅတ်းၼႆ ႁႅင်းပိူၼ်ႈၵေႃႈ တိုၼ်းတေဢမ်ႇၼမ်လႆႈၶႃႈၼႃႈ။ ၸႂ်ႈႁိုဝ်ဢမ်ႇၸႂ်ႈၼႆ ၶိုၼ်းဝူၼ်ႉဝႆႉၶႃႈလႄႈ။ ပေႃးႁဝ်းလႅတ်းဢေႃႈ ႁဝ်းမေႃၵႅတ်ႇၶႄ ပေႃးၼႆၸိုင် ႁႅင်းသိုၵ်းၸၢဝ်းၶိူဝ်းလႆႈ တိုၼ်းဢမ်ႇမီးဝၼ်းတႃႇတေၶိုၼ်ႈယႂ်ႇလႆႈၶႃႈ။ တိုၼ်းဢမ်ႇမီးဝၼ်းတႃႇတေၶႂၢၵ်ႈၼႃႈတီႈဢုပ်ႉပိူင်ႇလႆႈၵႂႃႇၵႆၵႆၶႃႈ။ ၵွပ်ႈပိူဝ်ႈဝႃႈ ႁဝ်းငိုဝ်ႈလႄႈ ပိူၼ်ႈၸင်ႇလႆႈၼႃႈတီႈဢုပ်ႉပိူင်ႇၵႂႃႇၼမ်။ ၵွပ်ႈပိူဝ်ႈဝႃႈ ႁဝ်းပၼ်ပိူၼ်ႈယဵပ်ႇႁူဝ်ႁဝ်းလႄႈ ၽႅၼ်ႇလိၼ်ၼၼ်ႉ ပိူၼ်ႈဢဝ်ဢုမ်ဢိုၼ်ၵႂႃႇၼမ်ၼႃႇယဝ်ႉၶႃႈ ၼႂ်းဝၼ်းမိူဝ်ႈၼႆႉၼႃႈ။ ၸၢၼ်ႈပဵၼ်ၵူၼ်းလူင်ၼၼ်ႉ ၽၢႆႇတၢင်းႁွင်ႇ ႁႂ်ႈပွင်ႇၸႂ်ၸိူင်ႉၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈတေၵဵပ်းဢဝ်ၶၢဝ်ႇ ၸၢႆးႁၢၼ်ၶိူဝ်းဝဵင်းၸဝ်ႈၾႃႉ ႁၢႆတႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 23 ၼၼ်ႉ ဢိတ်းၼိုင်ႈၶႃႈၼေႃႈ။ ဢၼ်ၼႆႉၵေႃႈ တေမႃးၽိူမ်ႉပၼ်ႁႅင်းတၢင်းဝူၼ်ႉၶူဝ်းၶဵဝ် ဢိတ်းၼိုင်ႈၶႃႈၼႃႈ။ ဢၼ်ၼႆႉၵေႃႈ တေမႃးၽိူမ်ႉထႅမ်ႁႅင်းပၼ်တၢင်းဝူၼ်ႉသိုၵ်းၶူဝ်းၶဵဝ် ႁႂ်ႈပွင်ႇၸႂ်ဢိတ်းၼိုင်ႈၶႃႈၼေႃႈ။ ဢၼ်ၼႆႉတႄႉၵေႃႈ တေဢမ်ႇလႆႈသႄႉၼႄးဢဝ်ၶႃႈၼႃႈ။ သိုၵ်းတႆး RCSS/SSA 701 ယူႇထုင်ႉမၢဝ်း ၸုမ်းၶူဝ်းၶဵဝ်သၢင်လၢဝ်ႉဝႃႈ လုၵ်ႉလႅၼ်လိၼ်ထႆး မႃးၵဵပ်းၶွၼ်ႇၵိၼ် ၼႂ်းၼႃႈတီႈႁဝ်း၊ ၼႃႈတီႈမၼ်းပွတ်းၸၢၼ်း ဢမ်ႇမီးငိုၼ်းၶဝ်ႈ ဢမ်ႇၸၢင်ႈၵဵပ်းၶွၼ်ႇသင်လႄႈ မႃးၽိုတ်ႉႁိမ်တီႈၵဵပ်းၶွၼ်ႇ SSPP ႁဝ်းၼႆသေ ႁူမ်ႈႁႅင်းသိုၵ်း တိုၵ်းလိုပ်ႈပႅတ်ႈတႆးၼင်ႇၵၼ်။ ထိုင်ဝၼ်းမိူဝ်ႈၼႆႉ RCSS/SSA ဢမ်ႇမီးယဝ်ႉ။ ၵွပ်ႈသင် ၼႂ်းၼႃႈတီႈ ၸိူဝ်းဢၼ်ၶူဝ်းၶဵဝ်သၢင်လၢဝ်ႉ တိုၵ်းဢဝ်လႆႈမႃး ၼႂ်းမိုဝ်း RCSS/SSA ၼၼ်ႉ မီးမႃး သိုၵ်းၼွၵ်ႈသၢႆတၢင်ႇၶိူဝ်း မႃးၵဵပ်းၶွၼ်ႇ မႃးၵဵပ်းၶွၼ်ႇသွၼ်ႉ SSPP ထႅင်ႈၼႆ ဢမ်ႇၸႂ်ႈၼႃႈတီႈသွၼ်ႉႁႃႉ။ ဢၼ်ၼႆႉၵေႃႈ တေၽိူမ်ႉပၼ်တၢင်းဝူၼ်ႉ SSPP ဢိတ်းၼိုင်ႈၶႃႈၼေႃႈ။ ၵူၺ်းၵႃႈ ပေႃးဝႃႈ ၸၢႆးႁၢၼ်ၶိူဝ်းၼႆႉၼႆ ၸုမ်းသိုၵ်းၶူဝ်းၶဵဝ်ၵေႃႈ ၸင်းတႄႉတႄႉ။ ဢၼ်ၼႆႉၶဝ် ပေႃးပိူၼ်ႈတႅမ်ႈလွင်ႈထုၵ်ႇမႅၼ်ႈၸိူင်ႉၼႆႁေ ၶိုၼ်းဝႃႈၸိူင်ႉၼႆ ၶဝ်ၵေႃႈတေၼႄဝႃႈ ၶဝ်ပဵၼ်ၵူၼ်း RCSS ပဵၼ်ၵူၼ်းၽၢႆႇၶူဝ်းလၢႆးႁေ ၸင်းႁဝ်းလႄႈ ၶဝ်ဝႃႈဝႆႉၼႆ။ ဢၼ်ၼႆႉၽၢၵ်ႇဝႆႉဝႃႈ ပေႃးမီးဢွၵ်းဢေႃထွမ်ႇၵတ်ႉၵတ်ႉ ပေႃးမီးဢွၵ်းဢေႃ ႁႂ်ႈထွမ်ႇၶိုတ်းတၼ်း လွင်ႈပိူၼ်ႈပၼ်တၢင်းႁၼ်ထိုင်ၼႆႉ သိုၵ်းပိူၼ်ႈၵေႃႈမီး သိုၵ်းႁဝ်းၵေႃႈမီး ၵူၺ်းၵႃႈ ၼႃႈတီႈဢမ်ႇသွၼ်ႉ။ ဢၼ်ၼႆႉ ပိူၼ်ႈယိပ်းၶွၼ်ႉပိူၼ်ႈၼႆႉ ၶိုၼ်းတွၵ်ႇပၼ်ႁူဝ်ႁဝ်းယဝ်ႉ။ ႁူဝ်ႁဝ်းပေႃးပဵၼ်မၢၵ်ႇၶူဝ်မၢၵ်ႇၶၢင်ၵႂႃႇမူတ်းယဝ်ႉ ႁဝ်းတိုၵ်ႉလႆႈဢေႃႈၸဝ်ႈဢေႃႈၶႃႈပိူၼ်ႈယူႇၼႆ မၢႆၵႂၢမ်းမၼ်း တီႈပွင်ႇပွင်ႇၵႂၢမ်းမၼ်း တေၵႂႃႇၸိူင်ႉၼၼ်ၶႃႈၼႃႈ။ ဢၼ်ၼႆႉၵေႃႈ တေပဵၼ်တွၼ်ႈသွၼ် ႁႂ်ႈၶူဝ်းၶဵဝ်ပွင်ႇၸႂ်ဢိတ်းၼိုင်ႈၶႃႈ။ တူၺ်းလႆႈယူႇႁႃႉ သိုၵ်းတၢင်ႇၸၢတ်ႈ မႃးပေႉၵိၼ်တႆးႁဝ်း လိူတ်ႈႁတ်းလိူတ်ႈႁၢၼ် မိူၼ်မိူဝ်ႈ တႅပ်းတတ်းႁူမ်ႈၵၼ် ၽႅၼ်ၵၢၼ်ယိုဝ်းတႆးႁႂ်ႈ ၽၢတ်ႇဢွၵ်ႇထုင်ႉမၢဝ်းၼၼ်ႉ ဝၼ်းမိူဝ်ႈၼႆႉ တႃႇလိုပ်ႈသိုၵ်းၶၢင်ဢွၵ်ႇမိူင်းတႆးၼၼ်ႉ သူဢမ်ႇႁဵတ်းလႆႈမိူၼ်မိူဝ်ႈသူယိုဝ်းတႆးၼင်ႇၵၼ်လႆႈယဝ်ႉႁႃႉ။ ၵိၼ်ၶဝ်ႈၵူၼ်းမိူင်းသေ ၸုၵ်းတူၺ်းလႆႈယူႇႁႃႉ။ ၵူၼ်းမိူင်း တိၼ်လၢႆမိုဝ်းပဝ်ႇ ၼႄလိူတ်ႈႁတ်းႁၢၼ် ၼႄလိူတ်ႈႁတ်းႁၢၼ် ဢွၼ်ၵၼ်လိုပ်ႈလမ်းပႅတ်ႈ ၽူႈပူၼ်ႉပႅၼ် မႃးလူလၢႆပေႉၵိၼ်ၵူၼ်းမိူင်းၼၼ်ႉ သူဢမ်ႇယိၼ်းလီဢၢႆတူဝ် ဢၢႆၸႂ်သူသေဢိတ်းႁႃႉ။ ဢၼ်ၼႆႉ တွင်းပွင်ႇၸႂ်ၶႃႈၼႄႇ တွင်းပွင်ႇၸႂ်ၶႃႈ။ ၽူႈတႅမ်ႈတၢင်ႇႁဝ်းၶႃႈၼႆႉ ဢမ်ႇလႆႈၸင်းသူၶႃႈ။ ၵူၺ်းၵႃႈ လွင်ႈတႄႉလၢႆလၢႆ ဢၼ်ပိူၼ်ႈလၢတ်ႈမႃးၸိူဝ်းၼႆႉ တွင်းသူႁဵတ်းလႆႈ တႃသူတွင်းမီးမွၼ်းၶႃႈၼႄႇ။ ပေႃးပိူၼ်ႈထၢမ်သူၸိူင်ႉၼႆ သမ်ႉတေဝႃႈ တႃသူဝတ်ႉလိပ်းဢိူဝ်ႈၼႆ။ ၵွပ်ႈပိူဝ်ႈတႃသူဝတ်ႉလိပ်းၼၼ်ႉၼႃႇ ၶိုၼ်ႈၵႃးပေႃးတႅၵ်ႇၼၼ်ႉၼႃႇ။ ပၼ်ႁႃၸိူဝ်းၼႆႉ ပၼ်ႁႃၸိူင်ႉၼႆ ၸိူဝ်းၼႆႉ ႁၼ်မႃးသွင်ၵမ်းယဝ်ႉ။ ၵူၼ်းမိူင်းတႄႉ ၼႄတၢင်းႁတ်းႁၢၼ်ယဝ်ႉ။ ပွၵ်ႈၵမ်းၼိုင်ႈ ၼႄၵၢင်ၸႂ်တေႃႇၵဝ်ႈၵၢင်ႉ တီႈထုင်ႉၼမ်ႉပွင်ႇ လွင်ႈၵဝ်ႈၵၢင်ႉၶုတ်းၶမ်း ၼႄၵၢင်ၸႂ်ၵေႃႈ ၼႄလၢႆလၢႆ ဢမ်ႇမီးသိုၵ်း ၶူဝ်းၶဵဝ် SSPP မႃးယူႇၽၢႆႇလင် ႁူမ်ႇလူမ်ႈပၼ်ႁႅင်း။ ထိုင်တီႈပၼ်ႁႃၸိူဝ်းၼႆႉ လႆႈထုၵ်ႇသိုၵ်းၵဝ်ႈၵၢင်ႉ တီႉမတ်ႉပေႃႉထုပ်ႉ လွၵ်ႇငိုတ်ႈၵူၼ်းမိူင်းသေ ယဝ်ႉ တူဝ်ႈယဵၼ်သီႇသႅပ်ႉၵႂႃႇ။ သိုၵ်းၶူဝ်းၶဵဝ် SSPP ၵေႃႈ ဢမ်ႇပဵၼ်ႁႅင်းၸႂ်တႃႇၵူၼ်းမိူင်းသင်။ တီႈထုင်ႉမၢဝ်းၼႆႉၵေႃႈ ၼင်ႇၼၼ်။ ၵူၼ်းမိူင်းတႄႉ ၼႄတၢင်းႁတ်းႁၢၼ်ယဝ်ႉ ၸွင်ႇသိုၵ်းၶူဝ်းၶဵဝ် SSPP သမ်ႉ တေႁတ်းႁၢၼ်တႅပ်းတတ်းပုတ်းၶၢတ်ႇသေ ၸုၵ်းၽၢႆႇၵူၼ်းမိူင်းသေ တေႃႇသူႈၽူႈၶႂၢၵ်ႈမိူင်းယူႇႁႃႉ။ ၸွင်ႇတေၵိုင်ႇတၢင်းၵူၼ်းမိူင်း လဵင်ႉၶဝ်ႈပၼ်ငိုၼ်းၸၢႆႇယူႇႁႃႉၼႆ SSPP ၶူဝ်းၶဵဝ် လီဝူၼ်ႉ လီႁူႉတူဝ်ယဝ်ႉ။ တၢင်းႁၼ်ထိုင်လႄႈ လွင်ႈလဵပ်ႈႁဵၼ်း ၸၢႆးႁၢၼ်ၶိူဝ်း ဝဵင်းၸဝ်ႈၾႃႉႁၢႆ ဝၼ်းထီႉ 28 ဢေႃႈ ယွၼ်းၼွမ်းၶႃႈ ဝၼ်းထီႉ 23 8 လိူၼ် ပီ 2026 ဢၼ်ၼႆႉ ဢမ်ႇၼမ်ၵေႃႈၵႄႇ ဢမ်ႇၼမ်ၵေႃႈၵႄႇ တိုၼ်းတေၵႂႃႇတွင်ႈၼႂ်းႁူဝ် သိုၵ်း SSPP ၶူဝ်းၶဵဝ် ဢၼ်ပဵၼ်ၵူၼ်းလူင် ဢွၵ်းတိုၼ်ႈၸိူဝ်းၼၼ်ႉယူႇၽွင်ႈၼႆၶႃႈၼေႃႈ။ ယႃႇပေဝႃႈ ဢွၵ်းသူယူႇတိုၼ်ႈၼႆၶႃႈၼႃႇ၊ မၼ်းယူႇလိုၵ်ႉၶႃႈတေႃႈ။ ဢဝ်ၶွင်ဝူၼ်ႉႁင်းၵူၺ်းၶႃႈၼႃႇ။ ဢၼ်ၼႆႉတႄႉ ၶႃႈၵေႃႈဢမ်ႇၸၢင်ႈဝႃႈ။ ပဵၼ်ၸိူင်ႉႁိုဝ်ၼၼ်ႉဢေႈ။ ႁဝ်းၶႃႈမႃးဝူၼ်ႉၸွမ်း ငဝ်းလၢႆးပိူင်ပဵၼ်မိူင်းတႆးပွတ်းႁွင်ႇႁဝ်းၶႃႈၼႆႉ ၶႃႈပေႃးဢမ်ႇပွင်ႇၸႂ်ဢႃႈ။ ထုင်ႉမၢဝ်းၼႆႉၵေႃႈ သမ်ႉဝႃႈမီးၶူဝ်းၶဵဝ်ယူႇ၊ ၵူၺ်းၵႃႈ ၶူဝ်းၶဵဝ်သမ်ႉဢမ်ႇႁဵတ်းသင်ပၼ် ပုၼ်ႈတႃႇထုင်ႉမၢဝ်းလႆႈသေဢိတ်း။ ဢၼ်ၼႆႉၶႃႈ ဢမ်ႇပွင်ႇၸႂ်ဝႃႈ ၶဝ်ႁဵတ်းသိုၵ်းယွၼ်ႉသင်၊ ၶဝ်တေၵိၼ်ၶဝ်ႈ ၶဝ်တေၵိၼ်ၶဝ်ႈတႆးယွၼ်ႉသင်။ လွင်ႈၵႅတ်ႇ လွင်ႈမိူၵ်ႈမႆႈ သမ်ႉပေႉၵိၼ်ၵူၼ်းမိူင်းတႆးယူႇတႃႇသေႇ။ ဢၼ်ၼႆႉ ၶႃႈႁဝ်းဢမ်ႇပွင်ႇၸႂ်ဝႃႈ ပဵၼ်သင်လႄႈ သိုၵ်းၶူဝ်းၶဵဝ်ႁဝ်းၶႃႈ ဢွၵ်းဢေႃတၢႆၸိူင်ႉၼႆ၊ ပဵၼ်ၵူၼ်းတၢႆၽၢၵ်ႇၶႃႈ၊ ဢွၵ်းဢေႃဢမ်ႇတဵမ်ထူၼ်ႈ ပဵၼ်ၼိုင်ႈၽၢၵ်ႇၶႃႈ။ ဢၼ်ၼႆႉၶႃႈ ၼႃႈ ဢၼ်ၼႆႉၶႃႈ ယိၼ်းၸူမ်း မႂ်ႇသုင်။ ဝၼ်းတၢင်းၼႃႈ သင်ဝႃႈမီးၶၢဝ်ႇဢၼ်လႂ်ၶိုတ်းတၼ်း ၶိုပ်ႈၼႃႈ ၶႃႈႁဝ်းတေမႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇထႅင်ႈၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။